မႂ်ႇသုင် တုင်းတၵ်ႉ မႂ်ႇသုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇၶၢဝ်ႇတႆး ၾေႃးၶျႅၼ်ႇၼႄႇၵေႃႈ တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 19 လိူၼ်ထီႉ 9 ပီ 2025 လိူၼ် 10 လွင်ႈ 13 ၶမ်ႈ ႁူပ်ႉထူပ်းၵၼ် ၼႂ်းဝၼ်းသုၵ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးၶၢဝ်ႇၼွၵ်ႈမိူင်းၼႂ်းမိူင်း တေမႃးတေႃႇတႆႇၶႆႈၼႄပၼ် ၽူႈထွမ်ႇငိၼ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ၶၢဝ်ႇဢွၼ်တၢင်းသုတ်း ႁဝ်းၶႃႈ တေမႃးဢဝ်ႁူဝ်ၶေႃႈၶၢဝ်ႇ လိၵ်ႈပိုၼ်ၽၢဝ်ႇ NUG တီႈဢဝ်လွင်ႈၸုမ်းသိုၵ်းမၢၼ်ႈလႄႈ ၸုမ်းႁူမ်ႈသၢင်ႈၸုမ်းသိုၵ်းမၢၼ်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ CRPH SUCC NUG ႁူမ်ႈၵၼ်ပိုၼ်ၽၢဝ်ႇဝႃႈ လွင်ႈႁဵတ်းသၢင်ႈသိုၵ်းမၢၼ်ႈတင်းသဵင်ႈ ပဵၼ်လၢႆးၵေႃႇၵၢၼ်ႁၢႆႉ။ ဢေႃႈၶႃႈ မိူဝ်ႈဝႃး ဝၼ်းထီႉ 18 လိူၼ်ထီႉ 9 ပီ 2025 ယၢမ်းၵၢင်ၼႂ် ၶွမ်ႇမတီႇတူဝ်တႅၼ်းသၽႃး မိူင်းႁူမ်ႈတုမ် CRPH ၶွင်ႇသီႇၵိူဝ်းၵုမ်ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ NUCC လႄႈ လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ႁူမ်ႈၵၼ်ပိုၼ်ၽၢဝ်ႇဝႃႈ တၢင်းႁဵတ်းသၢင်ႈၸုမ်းသိုၵ်းမၢၼ်ႈလႄႈ ၸုမ်းၸိူဝ်းယူႇတႂ်ႈဢႃႇၼႃႇသိုၵ်းမၢၼ်ႈတင်းသဵင်ႈ ပဵၼ်လၢႆးၵေႃႇၵၢၼ်ႁၢႆႉ ဢမ်ႇၶဝ်ႈတၢင်းၵၢၼ်သေလွင်ႈ ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ၸႅင်ႈပႃးဝႆႉဝႃႈ တေဢဝ်လွင်ႈၸုမ်းသိုၵ်းမၢၼ်ႈ တင်းၸုမ်းၸိူဝ်းႁပ်ႉထွမ်ႇၶေႃႈသင်ႇသိုၵ်းမၢၼ်ႈ ၵႂႃႇၸွမ်းၼင်ႇပၵ်းပိူင်ဝၢၼ်ႈမိူင်း ဢၼ်လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ ႁဵတ်းဢွၵ်ႇဝႆႉၼၼ်ႉၼႆ ၸုမ်း CRPH NUCC NUG ပိုၼ်ၽၢဝ်ႇဝႆႉၼင်ႇၼႆ။ လၢႆးႁဵတ်းတၢင်းသၢင်ႈ ၶွမ်ႇမသျိၼ်ႇသႃႇယႃႇၵတ်းယဵၼ် လႄႈ ၵၢၼ်ႁူမ်ႇလူမ်ႈၸိုင်ႈမိူင်း တင်းၸုမ်းၸိူဝ်းယူႇတႂ်ႈဢႃႇၼႃႇဢမ်းၼၢတ်ႈၶဝ်တင်းသဵင်ႈၼႆႉ ဢမ်ႇၶဝ်ႈပဵၼ်တၢင်းၵၢၼ်သေလွင်ႈ။ ယူႇတီႈလူင်ပွင်ၸိုင်ႈၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈသေ တေဢဝ်လွင်ႈၵႂႃႇပဵၼ်တၢင်းၵၢၼ် လူၺ်ႈပၵ်းပိူင်ၾိင်ႈမိူင်း ၽဵဝ်ႈမူၺ်ႉလွင်ႈၵေႃႇၵၢၼ်ႁၢႆႉၼႆယဝ်ႉ။ မိူဝ်ႈပီ 2021 လိူၼ်မၢတ်ႉၶျ် ဝၼ်းထီႉ 1 ၼၼ်ႉ ၶွမ်ႇမတီႇတူဝ်တႅၼ်းသၽႃးမိူင်းႁူမ်ႈတုမ် ယၢမ်ႈပိုၼ်ၽၢဝ်ႇဢွၵ်ႇဝႃႈ ၶွင်ႇသီႇၵၢၼ်ဢုပ်ႉပိူင်ႇၽွင်းငမ်းၸိုင်ႈမိူင်း ႁိုဝ် ၸုမ်းသိုၵ်းမၢၼ်ႈယိုတ်းမိူင်းၼႆႉ ပဵၼ်ၸုမ်းဢၼ်ၵေႃႇၵၢၼ်ႁၢႆႉသေ ပူၼ်ႉပႅၼ်ၾိင်ႈမိူင်း တႃႇၽဵဝ်ႈမူၺ်ႉၸုမ်းၵေႃႇၵၢၼ်ႁၢႆႉ ၸိူဝ်းပေႉၵိၼ်လူလၢႆ တေႃႇၵူၼ်းမိူင်း ပတ်းပိုၼ်ႉမိူင်းႁူမ်ႈတုမ်တင်းသဵင်ႈယူႇၼႆယဝ်ႉ။ လိူဝ်ၼၼ်ႉ မိူဝ်ႈပီ 2024 လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 5 ၼၼ်ႉၵေႃႈ ၸုမ်းလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ယၢမ်ႈဢွၵ်ႇလိၵ်ႈပိုၼ်ၽၢဝ်ႇဢွၵ်ႇမၵ်းမၼ်ႈဝႃႈ ၸွမ်ၸိုင်ႈမိူင်းႁူမ်ႈတုမ်ၼႆႉ ပဵၼ်ၽူႈၶဵၼ်တႃႇဝၢၼ်ႈမိူင်းလႄႈၵူၼ်းမိူင်းၼႆဝႆႉ။ ဢေႃႈၶႃႈ ဢေႃႈၶႃႈ ၶၢဝ်ႇႁူဝ်ၼႆႉၵေႃႈ ၽူႈတွႆႇႁွၵ်ႈတႅမ်ႈတၢင်ႇဝႆႉ မီးၼင်ႇၼႆၶႃႈ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ သိုၵ်းမၢၼ်ႈၵူတ်ႇထတ်းၵူၼ်းၶဝ်ႈဢွၵ်ႇဝဵင်းတႃႈၶီႈလဵၵ်းၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 19 ၵေႃႈ လိူၼ်ပီ 2025 သိုၵ်းမၢၼ်ႈဢၼ်ပိုတ်ႇၵဵတ်ႉလၢၼ်ႇတၢင်းၶဝ်ႈဢွၵ်ႇဝဵင်းတႃႈၶီႈလဵၵ်း ႁႄႉၵူတ်ႇထတ်းၸဝ်ႈၵႃးလႄႈၵူၼ်းမိူင်းၸိူဝ်းၶဝ်ႈဢွၵ်ႇၵႂႃႇမႃးႁၢဝ်ႈႁႅင်း။ ၸဝ်ႈလူတ်ႉၵႃးၵေႃႉၼိုင်ႈ ဢႃႇယုမွၵ်ႈ 30 ပီ လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈတီႈၵဵတ်ႉလၢၼ်ႇၶဝ်ႈဢွၵ်ႇတႃႈၶီႈလဵၵ်းၼၼ်ႉ ၵူတ်ႇထတ်းၸဝ်ႈၵႃးႁႅင်းၼႃႇ ၸဵမ်မိူဝ်ႈႁၢင်လိူၼ်ဢေႃးၵတ်ႉပူၼ်ႉမႃး တေႃႇထိုင်ယၢမ်းလဵဝ်ၼႆႉၼႄႇ။ ဝၢႆးလင်ဢၼ်ၶဝ်ဢမ်ႇပၼ်တၢင်ႇၶူဝ်းၵုၼ်ႇမိူင်းထႆး ၶဝ်ႈဢွၵ်ႇၼၼ်ႉၼႄႇ။ ဢၼ်ထတ်းႁႅင်းၼႆႉ ပဵၼ်တီႈၵဵတ်ႉလၢၼ်ႇမၢၵ်ႇယၢၼ်း ၶဝ်ဝႃႈၶႃႈတၢင်ႇၵုၼ်ႇဢၼ်ၼၼ်ႉဢၼ်ၼႆႉၼႆသေ ၶႃႈတင်းလႆႈပၼ်ငိုၼ်းသႅၼ်ပၢႆလူးၵွၼ်ႇ မိူဝ်ႈၵွၼ်ႇၶဝ်ဢမ်ႇထတ်းပဵင်းၼႆႉဝႃႈၼႆ။ တေႃႇထိုင်ယၢမ်းလဵဝ် သိုၵ်းမၢၼ်ႈဢမ်ႇပၼ်ၸဝ်ႈၵႃးတၢင်ႇၶူဝ်းၵုၼ်ႇသင်လႄႈ ၸဝ်ႈလူတ်ႉၵႃးလႆႈၵိုတ်းၵၢၼ်ဝႆႉတင်းၼမ်။ ၸဝ်ႈလူတ်ႉၵႃးၵေႃႉၼၼ်ႉ သိုပ်ႇလၢတ်ႈထႅင်ႈဝႃႈ ဢမ်ႇပၼ်တၢင်ႇၶူဝ်းၵုၼ်ႇယဝ်ႉလႄႈ ႁဝ်းၶႃႈလႆႈတၢင်ႇၵူၼ်းတႅၼ်းတၢင်ႇ ၵူၼ်းၵႂႃႇမႃးၵေႃႈ ဢမ်ႇပေႃးမီးၼႂ်းၶၢဝ်းၶိဝ်းၼႆႉ ၵွပ်ႈၼႆ ၸဝ်ႈၵႃးၵမ်ႈၽွင်ႈ ပေႃးလႆႈၵိုတ်းၵၢၼ်ဝႆႉ။ သိုၵ်းမၢၼ်ႈတႄႉဝႃႈ ပီၼႆႉသဵင်ႈ ၶဝ်ၸင်ႇတေပၼ်တၢင်ႇၵုၼ်ႇၶိုၼ်းၼႆသေတႃႉ ပႆႇၸၢင်ႈယုမ်ႇလႆႈဝႃႈၼႆ။ ဢၼ်သိုၵ်းမၢၼ်ႈတႄႇသင်ႇႁၢမ်ႈၸဝ်ႈၵႃးတၢင်ႇၶူဝ်းၵုၼ်ႇမိူင်းထႆး မိူင်းၶႄႇၼႆႉ တႄႇမႃးၼႂ်းလိူၼ်ၸၢႆး ပီ 2025 ၼႆႉမႃး ထိုင်မႃးၼႂ်းလိူၼ်ဢေႃးၵတ်ႉ ၶိုၼ်းသင်ႇပိၵ်ႉၶူဝ်းၵုၼ်ႇထႅင်ႈ 34 သႅၼ်း ၵူတ်ႇထတ်းၵဵတ်ႉလၢၼ်ႇ ၸွမ်းလႅၼ်လိၼ်လႄႈ ၸွမ်းတႃႈႁိူဝ်းၼမ်ႉပၢင်ႇလၢႆႇၸိူဝ်းၼႆႉ ႁဵတ်းႁႂ်ႈၶူဝ်းၵုၼ်ႇမိူင်းထႆးမိူင်းၶႄႇ ဢမ်ႇၸၢင်ႈၶဝ်ႈမိူင်းမၢၼ်ႈ။ သင်ဝႃႈႁၼ်ၶူဝ်းၵုၼ်ႇလၢၵ်ႇလၢႆးဢိတ်းဢွတ်းၵေႃႈ သိုၵ်းမၢၼ်ႈမႂ်ငိုၼ်းၸဝ်ႈလူတ်ႉၸဝ်ႈႁိူဝ်းၸဝ်ႈၵႃးဝႃႈၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇၼႆႉၵေႃႈ ၽူႈတွႆႇႁွၵ်ႈတႅမ်ႈတၢင်ႇဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ တပ်ႉၽိူဝ်းမိၼ်မိူင်းထႆး တင်းမိူင်းမၢၼ်ႈ တေႁူမ်ႈၵၼ်ႁဵတ်းၵၢၼ်ၵႂႃႇဝႃႈၼႆၶႃႈဢေႃႈ။ ဢေႃႈၶႃႈ ဝၼ်းထီႉ 17 လိူၼ်ထီႉ 9 ပီ 2025 ၽူႈၵုမ်းတပ်ႉလူမ်းတပ်ႉၵၢင်ႁၢဝ် ၸဝ်ႈႁေႃၶမ်းမိူင်းထႆး ဢွၵ်ႇၶၢဝ်းတၢင်းၵႂႃႇႁူပ်ႉထူပ်း ၽူႈၵုမ်းၵၢၼ်ၽၢႆႇတပ်ႉလူမ်းတပ်ႉၵၢင်ႁၢဝ်မိူင်းမၢၼ်ႈ တီႈဝဵင်းၼေႇပျီႇတေႃႇ မိူင်းမၢၼ်ႈ ထုင်ႉပဵင်း ဢုပ်ႇဢူဝ်း တႃႇႁူမ်ႈမိုဝ်းႁဵတ်းသၢင်ႈၼႃႈၵၢၼ်ၵႂႃႇၸွမ်းၵၼ်ဝႃႈၼႆ။ ပိူဝ်ႈတႃႇႁွင်ႈၵၢၼ်တပ်ႉလူမ်းတပ်ႉၵၢင်ႁၢဝ် တင်းသွင်ၸိုင်ႈမိူင်း တေမီးလွင်ႈၸမ်ၸႂ်ၵၼ်မႃးလိူဝ်ၵဝ်ႇၼၼ်ႉ ၽူႈၵုမ်းၵၢၼ်ၽၢႆႇတပ်ႉလူမ်းတပ်ႉၵၢင်ႁၢဝ်မိူင်းမၢၼ်ႈ ၸွမ်သိုၵ်းလူင်ထုၼ်းဢွင်ႇ လႆႈယိုၼ်ႈလိၵ်ႈမွၵ်ႇႁွင်ႉဢဝ် ၽူႈၵုမ်းၵၢၼ်တပ်ႉလူမ်းတပ်ႉၵၢင်ႁၢဝ်မိူင်းထႆး ၸဝ်ႈသိုၵ်းလူင်ၽၢႆႇလူမ်း ပၼ်ႇပတိ ပတ်ႉတၼႃႇၵူဝ်ႇ လႄႈ မေးၼၢင်းမၼ်း ဢႅဝ်ႇယဵမ်ႈမိူင်းမၢၼ်ႈ ၼႂ်းပၢင်ႁူပ်ႉထူပ်း တပ်ႉလူမ်းတပ်ႉၵၢင်ႁၢဝ် တင်းသွင်ၸိုင်ႈမိူင်း ပွၵ်ႈၼႆႉ လႆႈတူၵ်းလူင်းၵၼ်ၵႂႃႇဝႃႈ မိူဝ်းၼႃႈတေႁူမ်ႈၵၼ်ႁဵတ်းသၢင်ႈၼႃႈၵၢၼ်ၵႂႃႇ ဝႃႈၼႆ။ လႆႈႁူႉဝႃႈ ၽၢႆႇတူဝ်တႅၼ်းတပ်ႉလူမ်းတပ်ႉၵၢင်ႁၢဝ်မိူင်းထႆး ၶီႇႁိူဝ်းမိၼ် သႅၼ်း ATR 72 ၵႂႃႇလူင်းတီႈဝၢင်းႁိူဝ်းမိၼ် ၼေႇပျီႇတေႃႇသေ ၽူႈမီးၸၼ်ႉၼႂ်းတပ်ႉသိုၵ်းမၢၼ်ႈ ၽၢႆႇႁွင်ႈၵၢၼ်တပ်ႉလူမ်းတပ်ႉၵၢင်ႁၢဝ် လႄႈ ၽူႈတၢင်ၼႃႈၽၢႆႇသိုၵ်းၶေႃၶမ်းမိူင်းထႆး ဢၼ်မီးယူႇၼႂ်းမိူင်းမၢၼ်ႈ ၵႂႃႇပႂ်ႉႁပ်ႉတွၼ်ႈ ဝႃႈၼႆ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈႁူဝ်ၶေႃႈၶၢဝ်ႇ ယွၼ်ႉၵၢၼ်ၶုတ်းႁႄႈ ၼႂ်းၼႃႈလိၼ်သိုၵ်းဝႃႉ လႄႈ လိၼ်ႁႆႈၼႃးမိူင်းၶၢၵ်ႈ လူႉလႅဝ် ဝႃႈၼႆၶႃႈ။ ဢေႃႈၶႃႈ ဢေႃႈၶႃႈ မိူဝ်ႈဝႃးဝၼ်းထီႉ 18 လိူၼ်ထီႉ 9 ပီ 2025 ၼႆႉ မုၵ်ႉၸုမ်း ၵဝ်ႉငဝ်းသုၼ်ႇလႆႈၵူၼ်းၸိုင်ႈတႆး SHRF ၶဝ်ဢွၵ်ႇၶၢဝ်ႇပိုၼ်ၽၢဝ်ႇဝႃႈ ယွၼ်ႉပိူဝ်ႈၵၢၼ်ၶုတ်းႁႄႈ ႁႃယၢပ်ႇ ဢၼ်မီးၼႂ်းၼႃႈလိၼ်ၵုမ်းၵမ်တပ်ႉသိုၵ်းဝႃႉ UWSA ပွတ်းႁွင်ႇ လႄႈ လိၼ်ၽုၵ်ႇသွမ်ႈႁႆႈၼႃးၵူၼ်းဝၢၼ်ႈ ၼႂ်းၸႄႈဝဵင်းမိူင်းၶွၵ်ႈ လႆႈလူႉလႅဝ်တင်းၼမ်ၼႆယဝ်ႉ။ ဢေႃႈၶႃႈ တူင်ႇၼႃးဢၼ်မီးၸွမ်းသၢပ်ႇၼမ်ႉလူၺ် ၸႄႈဝဵင်းမိူင်းၶွၵ်ႈ မိူင်းတႆးပွတ်းဢွၵ်ႇ ဝၼ်းဢွၵ်ႇၼၼ်ႉ တင်းၼမ်တင်းလၢႆၼၼ်ႉ လႆႈလူႉသုမ်းၵႂႃႇ ယွၼ်ႉပိူဝ်ႈလိၼ်ၵူၼ်ႇ လိၼ်ငႂ်ႈ ဝၢႆးသေၼမ်ႉလုၵ်ႈၼမ်ႉၼွင်း ဝၢႆးလင် လိူၼ်ထူၼ်ႈ 7 ပီ 2025 ၼႆႉ ပိုၼ်ႉတီႈၸိူဝ်းၼၼ်ႉ မီးၽၢႆႇတႂ်ႈ မေႃႁႄႈႁႃယၢပ်ႇမိူင်းပွၵ်ႉ ၼႃႈလိၼ်သိုၵ်းဝႃႉ ၵႆယၢၼ်မွၵ်ႈ 20 ၵီႇလူဝ်ႇမီႇတိူဝ်ႇၵူၺ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 7 ပူၼ်ႉမႃးၼႆႉ ၽူၼ်ႁႃယႂ်ႇၼႃႇသေ ၼမ်ႉလူၺ်လူၼ်ႉၼွင်းသႂ်ႇၼႂ်းၼႃး တၢင်းသုင်ၼမ်ႉမီးမွၵ်ႈ 2 ဝႃး ဝၢႆးသေၼမ်ႉယွမ်းလူင်းယဝ်ႉ ၵိုတ်းဝႆႉလိၼ် ၵူမ်ႇလိၼ်ငႂ်ႈတႂ်ႈ တၢင်းသုင်မွၵ်ႈသွၵ်ႇပၢႆ ဢဝ်မၢၵ်ႇၶဝ်ႈတဝ်ႈၼမ်ႉ ၼႂ်းၼႃးလူႉသုမ်းမူတ်း။ ၵူၼ်းဝၢၼ်ႈၶဝ်ၶိုၼ်းမႄးၽုၵ်ႇသွမ်ႈသေတႃႉ ဝၼ်းထီႉ 5 လိူၼ် 8 တင်းဝၼ်းထီႉ 10 ၼႆႉ ၽူၼ်ႁႃယႂ်ႇ ၼမ်ႉလူၺ်လူၼ်ႉၼွင်းထႅင်ႈလႄႈ ဢဝ်မၢၵ်ႇၶဝ်ႈတဝ်ႈၼမ်ႉလူႉသုမ်းထႅင်ႈပွၵ်ႈသွင် ဝႃႈၼႆၶႃႈဢေႃႈ။ ဢေႃႈၶႃႈ ၵူၼ်းဝၢၼ်ႈၶဝ်လၢတ်ႈဝႃႈ လွင်ႈလူႉသုမ်းယွၼ်ႉလိၼ်ၵူမ်ႇလိၼ်ငႂ်ႈၸိူဝ်းၼႆႉ ၵူႈပွၵ်ႈဢမ်ႇတွၼ်ႉႁၼ်တွၼ်ႉၺႃး ၵူႈပွၵ်ႈၵေႃႈၵႆႉၺႃးၼမ်ႉထူမ်ႈယူႇ ၵူၺ်းၵႃႈ ၼမ်ႉယွမ်းၵႂႃႇၵေႃႈမိူၼ်ၵဝ်ႇၶိုၼ်း ဢမ်ႇမီးလိၼ်ၵူမ်ႇလိၼ်ဢုင် ပဵၼ်ငႂ်ႈၸိူင်ႉၼႆ တိုၵ်ႉႁႃလႆႈႁၼ် ဝၢႆးလင်ပိူၼ်ႈၶုတ်းႁႄႈတီႈမိူင်းပွၵ်ႉၵူၺ်းၼႆယဝ်ႉ။ လိၵ်ႈပိုၼ်ၽၢဝ်ႇမွၵ်ႇဝႃႈ မေႃၶုတ်းႁႄႈႁႃယၢပ်ႇၼၼ်ႉ ၶဝ်ၸႂ်ႉလွၵ်းလၢႆး ႁဵတ်းဢွၵ်ႇသၢၼ် ထၢတ်ႈၸိူဝ်းၼၼ်ႉ ၸိူမ်းၶဝ်ႈၵႂႃႇၸွမ်းသၢႆးၼမ်ႉ တၢင်းၼႂ်းလိၼ် ၸင်ႇႁႂ်ႈပႃႇမႆႉလူႉလႅဝ် ၸၢင်ႈပဵၼ်လိၼ်ၵူၼ်ႇ။ မိူဝ်ႈလိူၼ်ပူၼ်ႉမႃးၵေႃႈ ပဵၼ်လွင်ႈလိၼ်ၵူၼ်ႇ တီႈမေႃႁႄႈမိူင်းပွၵ်ႉသေ ၵူၼ်းႁဵတ်းၵၢၼ်ၵေႃႉၼိုင်ႈ လႆႈလူႉတၢႆၵႂႃႇၼႆယဝ်ႉ။ ဢေႃႈၶႃႈ ၼမ်ႉလူၺ်ၼၼ်ႉ လႆလူင်းၽၢႆႇလတ်းၵႂႃႇမိူင်းၶၢၵ်ႈသေ ၶိုၼ်းသိုပ်ႇလႆၵႂႃႇၼႂ်းၵႄႈၸႄႈဝဵင်းၵဵင်းတုင်လႄႈမိူင်းလႃး သိုပ်ႇလႆၵႂႃႇတၢင်းမိူင်းယွင်း လုၵ်ႉတီႈသူပ်းလူၺ်သေ လႆၶဝ်ႈၵႂႃႇၼႂ်းမႄႈၼမ်ႉၶွင် တီႈၸွမ်းသၢပ်ႇၼမ်ႉလူၺ် ၼႂ်းပိုၼ်ႉတီႈတပ်ႉသိုၵ်းမိူင်းလႃး ၼႆႉၵေႃႈ ယင်းမီးထႅင်ႈမေႃၶုတ်းႁႄႈႁႃယၢပ်ႇ 19 တီႈၼႆယဝ်ႉ။ ဢေႃႈၶႃႈ ၶၢဝ်ႇႁူဝ်ၼႆႉၵေႃႈ တႆးထီႇဝီႇဢွၼ်ႇလၢႆး တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။